မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႃႇတေၸွႆႈၵႄႈလိတ်ႈပၼ်ႁႃႁႅင်းၵၢၼ် ၸွႆႈထႅမ်ႁႅင်းၵၢၼ်ၼင်ႇၵၼ်ၼႆသေ ၸုမ်းႁႅင်းၵၢၼ်ယၢၼ်မိူင်း ၶွတ်ႇၽွတ်ႈၶိုၼ်ႈမႃး လၢႆလၢႆၸုမ်း ၼႂ်းဝဵင်းၵဵင်းမႂ်ႇ ၸိုင်ႈထႆး။ ၼႂ်းၼၼ်ႉ ပႃးၸုမ်းႁႅင်းၵၢၼ်ၽွမ်ႉႁူမ်ႈ Workers Solidarity Association WSA ၸုမ်းၼိုင်ႈ။ ပီၼႆႉ ၸုမ်းႁႅင်းၵၢၼ်ၽွမ်ႉႁူမ်ႈ ၶွတ်ႇၽွတ်ႈၶိုၼ်ႈမႃးလႆႈ 8 ပီယဝ်ႉလႄႈ လႆႈၸတ်းႁဵတ်းပၢင်ၶွပ်ႈၶူပ်ႇၼႆၶႃႈဢေႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈမႃးမီးယူႇၼႆႉတႄႉ ပဵၼ်ပၢင်ၶွပ်ႈၶူပ်ႇ ႁႅင်းၵၢၼ်ၽွမ်ႉႁူမ်ႈၼႆၶႃႈဢေႃႈ။ တွၼ်ႈတႃႇတေဝၢႆႇၽိုၼ်ႉ လွင်ႈသၢၼ်ၶတ်း လွင်ႈဢၼ်တရၢၼ်းၼိူဝ်ႁႅင်းၵၢၼ်သေ လူဝ်ႇလွင်ႈပႂ်ႉပႃးႁႅင်းၵၢၼ် ႁႂ်ႈပေႃးမီးသုၼ်ႇလႆႈၵိုတ်း ၸုမ်းႁႅင်းၵၢၼ်ၽွမ်ႉႁူမ်ႈ ၵဵင်းမႂ်ႇၼႆႉ လႆႈဢွၼ်ၵၼ် ၶွတ်ႇၽွတ်ႈမႃးတဵမ် 8 ပီယဝ်ႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ မီးမုၵ်ႉၸုမ်းတႆးလၢႆလၢႆၸုမ်း 30 ပၢႆၸုမ်း မႃးၶဝ်ႈႁူမ်ႈၼႆၶႃႈ။ တေမီးလွင်ႈလၢၵ်ႇလၢႆးဢီႈသင်ၽွင်ႈၼႆၼၼ်ႉ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ဝၼ်းထီႉ 22 လိူၼ်ၸူႇလၢႆႇ ပီ 2015 ၼႆႉ ၸုမ်းႁႅင်းၵၢၼ်ၽွမ်ႉႁူမ်ႈ ၶွတ်ႇၽွတ်ႈမႃး 8 ပီတဵမ်လႄႈ လႆႈၸတ်းႁဵတ်းပၢင်ပွႆးၶွပ်ႈၶူပ်ႇ မိူဝ်ႈဝၼ်းထီႉ 19 လိူၼ်ၸူႇလၢႆႇ တီႈႁွင်ႈႁေႃ ယူႇၼီႇသႅပ်ႉ ၼႂ်းဝၢင်းၸၼ်ႉၸွမ်ၵဵင်းမႂ်ႇ ၸိုင်ႈထႆး။ ၽူႈယႂ်ႇၵူၼ်းလူင် ၸုမ်းတႆး 30 ၸုမ်းပၢႆ ဢိၵ်ႇၽူႈသူၼ်ၸႂ်မွၵ်ႈပၢၵ်ႇ ၶဝ်ႈႁူမ်ႈပၼ်ႁႅင်းလႄႈ ပၼ်တၢင်းႁၼ်ထိုင်။ ဢေႃႈ မီးတၢင်းၶဝ်ႈၸႂ်ဝႃႈ ၵူၼ်းႁဝ်း မဵဝ်းလႂ်မဵဝ်းၼၼ်ႉ ၽၢႆႇလႂ်ၽၢႆႇၼၼ်ႉ ပၢႆးလႂ်ပၢႆးၼၼ်ႉလႄႈ ၵၢၼ်ၵေႃႈတေဢမ်ႇမိူၼ်ၵၼ်။ မၢင်ပွၵ်ႈၵေႃႈ မၢင်ၸိူဝ်းၵေႃႈ ပဵၼ်ၵၢၼ်မိူင်း၊ မၢင်ၸိူဝ်းၵေႃႈ ပဵၼ်ၵၢၼ်သိုၵ်း။ ဢၼ်ႁဝ်းၼႆႉ ပဵၼ်ၵၢၼ်ႁႃလဵင်ႉတွင်ႉ။ ဢေႃႈၶႃႈ။ ဢၼ်ၼႂ်းမိူင်းထႆးၼႆႉ ဢၼ်ၵၢၼ်ႁႃလဵင်ႉတွင်ႉလႄႈ ပဵၼ်ၸုမ်းမႃးၼႆႉ မိူဝ်ႈၽွင်းၼၼ်ႉၼႆႉ ယင်းပႆႇမီးၽႂ်ၼေႃႈ၊ ယင်းပႆႇမီးၸုမ်းလႂ်။ ဢေႃႈၶႃႈ။ ၵူၺ်းၵႃႈ ဢၼ်တၢင်ႇၸုမ်းတႄႉ ပိူၼ်ႈၵေႃႈမီးၵၼ်ယဝ်ႉၼႆလႄႈ ႁဝ်းၵေႃႈလႆႈဢွၼ်ၵၼ်တူင်ႉတိုၼ်ႇ ဢူၺ်းၵေႃႉဢူၺ်းသႄႈႁေ ႁူမ်ႈၵၼ်မႃး ႁဝ်း တေႃႇတင်ႈၸုမ်းႁိုဝ် ႁဝ်းၶဝ်ႈႁဵတ်းၸုမ်းႁိုဝ် ၶဝ်ႈႁူမ်ႈပဵၼ်လုၵ်ႈၸုမ်းၶဝ်ၸိူဝ်းၼႆႉႁိုဝ် ဢွၼ်တေႃႇတင်ႈၸုမ်းႁိုဝ်ၼႆ မီးတၢင်းၶႂ်ႈၸႂ် ၶႂ်ႈၸွႆႈ ၼႂ်းပီႈၼွင်ႉႁႅင်းၵၢၼ်ၼင်ႇၵၼ်လႄႈ ၶဝ်ႈပဵၼ်လုၵ်ႈၸုမ်း ၼၼ်ႉၵေႃႈ တင်ႈၸုမ်းမႃးၸွမ်းၵၼ်ၼႆၶႃႈ။ ในแรงงานของเราคนหนึ่งค่ะ ก็ตกลงมาจากที่การที่ทำงานอยู่ที่สูง ต้องนั่งพักอย่างเดียว เราก็ทราบกันดีอยู่แล้วนะคะว่า ถ้าหากว่าไม่มีกลุ่มเนี่ย โอกาสในการที่เราจะรวมพลังกันที่จะเรียกร้องการเปลี่ยนแปลง จะไปต่อรองกับนายจ้าง ၼၢင်းၵၢၼ်ႇၸၼႃႇ တီႇဢုတ်ႉ ၸဝ်ႈၼႃႈတီႈၸုမ်းမႅပ်ႇ လၢတ်ႈဝႃႈ ပေႃးဢမ်ႇမီးၸုမ်း တႃႇတေတုၵ်းယွၼ်းသုၼ်ႇလႆႈ တႃႇတေဢုပ်ႇၵၼ်တင်းပေႃႈလဵင်ႉမႄႈလဵင်ႉ တႃႇတေဢုပ်ႇၵၼ်တင်းၸုမ်းလူင်ပွင်ၸိုင်ႈ ၸုမ်းပၢႆးမၢၵ်ႈမီး တေဢမ်ႇငၢႆႈ။ ပေႃးႁဝ်းႁူမ်ႈမိုဝ်းၵၼ်ၵႅၼ်ႇၶႅင်လႆႈၵႃႈႁိုဝ် ပေႃးႁဝ်းမီးဢဵၼ်ႁႅင်းၵူၼ်းၶဝ်ႈၸုမ်းၼမ်ၵႃႈႁိုဝ် ႁဝ်းတေမီးတိုဝ်ႉတၢင်းတႃႇတေပေႉ။ ၶႂ်ႈတုၵ်းယွၼ်းၸုမ်းႁႅင်းၵၢၼ်ၽွမ်ႉႁူမ်ႈ ႁႂ်ႈၶတ်းၸႂ်ၶႂၢၵ်ႈၼႃႈၵၢၼ် ယူႇတီႈၸုမ်းမႅပ်ႇ တေၵမ်ႉထႅမ်ပၼ်ႁႅင်းယူႇတႃႇသေႇ။ မီးပၢႆးဝူၼ်ႉၶဝ်ၼႆႉ ႁဝ်းၵေႃႈၶဝ်ႈႁၢႆ ၶေႃမႃးပၼ်ဢဵၼ်ပၼ်ႁႅင်း မႃးပၼ်ပၢႆးဝူၼ်ႉႁဝ်း ၵုမ်ႇထူၼ်ႈယဝ်ႉၼႆႉ မႃးၼႄႉၼမ်းပၼ်ႁဝ်းၼႆႉၶႃႈၼေႃႈ။ ႁဝ်းၵေႃႈ ဝၼ်းၼၼ်ႉမႃး ႁဝ်းဝၼ်းထီႉ 22 7 လိူၼ်မႃး ႁဝ်းၵေႃႈမၵ်းမၼ်ႈပဵၼ် ၸုမ်းႁႅင်းၵၢၼ်ၽွမ်ႉႁူမ်ႈ။ တၢင်းယၢပ်ႇၽိုတ်ႇတႄႉၵေႃႈ မီးတင်းၼမ်ၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ၸုမ်းႁႅင်းၵၢၼ် ႁဵတ်းၸဝ်ႉၵိၼ်ၶမ်ႈ ႁင်းၽႂ်ႁင်းမၼ်းၼႆ မၢင်ၵေႃႉၵေႃႈတေမီးၶွပ်ႈၶူဝ်း မၢင်ၵေႃႉၵေႃႈဢမ်ႇမီးၶွပ်ႈၶူဝ်း။ ၵွပ်ႈပိူဝ်ႈၼၼ် ပေႃးတၢင်းယၢပ်ႇၽိုတ်ႇၼႆႉ မၼ်းတေမီးဝႃႈ ပေႃးဝႃႈၵႆႉလိုဝ်ႈၵၢၼ်လိုဝ်ႈငၢၼ်းၼႃႇၼႆၵေႃႈ ပေႃးလူဝ်ႇၵႂႃႇတူင်ႉၼိုင်ၸွမ်းၸုမ်းၼႆၵေႃႈ တၢင်းပေႃႈလဵင်ႉၼၢႆးၸၢင်ႈၵေႃႈ သမ်ႉတေဢမ်ႇပေႃးပဵင်းပေႃးၸႂ်ၼၼ်ႉၶႃႈၼႃႇၼေႃႈ။ မၢင်ၵေႃႉမၢင်လႂ်ၵေႃႈ ၸၢင်ႈလႆႈဢွၵ်ႇငၢၼ်းၵွပ်ႈမၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵၢၼ်ၵႂႃႇၵၢၼ်မႃးၽွင်ႈၵမ်ႈၽွင်ႈၵေႃႈ မီးလူတ်ႉမီးလႃးၼၼ်ႉၶႃႈၼႃႇၼေႃႈ။ ၵေႃႈ ဢၼ်ၼႆႉၵေႃႈ မီးတၢင်းယၢပ်ႇၽိုတ်ႇဝႃႈ လႆႈႁပ်ႉသူင်ႇၵၼ်ႁႃႉၼႆ မၼ်းၵေႃႈမီးတၢင်းယၢပ်ႇၽိုတ်ႇၸိူင်ႉၼႆ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ တေပဵၼ်လွင်ႈယၢပ်ႇၽိုတ်ႇ လွင်ႈငိုၼ်းတွင်းဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၸုမ်းႁဝ်းၶႃႈ တေဢမ်ႇမီးငိုၼ်းလိူၼ် ငိုၼ်းလၢဝ်ၵိၼ် ႁင်းၽႂ်ႁင်းမၼ်းၶႃႈၼေႃႈ။ ဢဝ်ၼမ်ႉၸႂ်သေတၼႃႇသေယဝ်ႉလႄႈၵေႃႈ မႃးၸွႆႈထႅမ် တွၼ်ႈတႃႇပီႈၼွင်ႉႁႅင်းၵၢၼ်။ ယွၼ်းသူးၶႃႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈ လိူဝ်သေၼႆႉၼႆၶႃႈၼေႃႈ။ ပေႃးဝႃႈမိူဝ်ႈပူၼ်ႉမႃး 8 ပီၼၼ်ႉ ၼွင်ႉၼွင်ႉၶဝ် ၸိူဝ်းဢၼ်မႃးပဵၼ်ႁူဝ်ပဝ်ႈၼႆႉၼႆႉ ၶဝ်ၵေႃႈတိုၵ်ႉပဵၼ်ၸုမ်းဝႆႉၼႆၶႃႈၼေႃႈ။ လွင်ႈၵၢၼ်ၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ႁဝ်းၶႃႈၵေႃႈလႆႈႁၼ်မႃးယဝ်ႉ။ မိူဝ်ႈၼႆႉ ႁၢၼ်ႉလၢတ်ႈႁၢၼ်ႉၸႃ ပဵၼ်ၽူႈဢွၼ်ႁူဝ် ၼႂ်းမူႇၼႂ်းၸုမ်းၼႆႉၵေႃႈ ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ။ ယဝ်ႉၵေႃႈ ၵမ်ႈၽွင်ႈၵေႃႈ မိူဝ်ႈပူၼ်ႉမႃး 8 ပီၼၼ်ႉ လႆႈပဵၼ်လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ၊ ယၢမ်းမိူဝ်ႈလဵဝ်ၼႆႉၼႆႉ မၼ်းမႃးပဵၼ်ၼၢႆးၸၢင်ႈၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ မိူဝ်ႈပဵၼ်ပေႃႈလဵင်ႉၼႂ်းမိူင်းႁဝ်းၼႆႉၵေႃႈ ပဵၼ်ဢၼ်လီ ၸူမ်းၸွမ်းတႄႉတႄႉၶႃႈ။ ၶႃႈယုမ်ႇယမ်ဝႃႈ ထႅင်ႈပီၼႃႈ 2 ပီ 3 ပီ 4 ပီမႃး ၸိူဝ်းႁဝ်းပဵၼ်ႁႅင်းၵၢၼ် ႁဝ်းတေလႆႈမိူဝ်းပဵၼ်ပေႃႈလဵင်ႉမႄႈလဵင်ႉၶိုၼ်းမိူင်းႁဝ်း၊ ႁဝ်းတေမိူဝ်းႁဵတ်းၵၢၼ် တီႈႁဝ်းမႃးမေႃဝႆႉၸိူင်ႉၼႆ ၼႆ ၸွင်ႇၸႂ်ႈၶႃႈႁိုဝ်။ ၼႆၶႃႈ ၶႃႈၵေႃႈမုင်ႈမွင်း။ ႁႅင်းၵၢၼ်ၵမ်ႈၼမ် တီႈတူၵ်းတၢင်းယၢပ်ႇၽိုတ်ႇၵေႃႈ မိူၼ်ၼင်ႇဝႃႈ တူၵ်း ၺႃးၽေးၵိုင်ႉၵၢင်ႉ ၼႂ်းၼႃႈၵၢၼ်တၢင်းငၢၼ်းႁႃႉ ဢမ်ႇၼၼ်ၵေႃႈ ၽေးၵိုင်ႉၵၢင်ႉ ၸွမ်းတၢပ်ႈၸွမ်းတၢင်း ၶပ်းလူတ်ႉၶပ်းလႃးၼၼ်ႉၶႃႈၼႃႇၼေႃႈ။ ဢမ်ႇၼၼ်ၵေႃႈ ယူႇဢမ်ႇလီၵိၼ်ဢမ်ႇဝၢၼ် ဢမ်ႇမီးပီႈၼွင်ႉၸိူဝ်ႉၶိူဝ်းၸွႆႈထႅမ်ၼႆ ယဝ်ႉၵေႃႈ ႁဵတ်းၵၢၼ်ဢမ်ႇလႆႈၵႃႈၸၢင်ႈၼႆ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၼင်ႇဝႃႈ ၶႃႈလႆႈၵႃႈႁႅင်းၶၼ်ႈတမ်ႇ ၸိူင်ႉဢၼ်တီႈၼႂ်းမိူင်းထႆး ပိူၼ်ႈပၵ်းပိူင် ပိူၼ်ႈမၵ်းမၢႆဝႆႉၼၼ်ႉၶႃႈၼႃႇၼေႃႈ။ ၵေႃႈ ၶဝ်ၵေႃႈတေၵပ်းသိုပ်ႇၶဝ်ႈမႃး ယွၼ်းတၢင်းၸွႆႈထႅမ် ႁဝ်းၵေႃႈ ဢမ်ႇၸႂ်ႈဝႃႈ တေဢဝ်ဢဵၼ်ႁႅင်းၸွႆႈထႅမ် ၵေႃႈၶိုၼ်းမီးၼမ်ႉၸႂ်ႁႂ်ႈပၼ်တၢင်းတီႈတိူင်ႇပၢင်ႇၶဝ်ၵႂႃႇဝႃႈ ႁႂ်ႈႁဵတ်းၼႆႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၸုမ်းႁႅင်းၵၢၼ်ၽွမ်ႉႁူမ်ႈၼႆႉ ၵေႃႇတင်ႈမႃးမိူဝ်ႈဝၼ်းထီႉ 22 လိူၼ်ၸူႇလၢႆႇ ပီ 2007 ယိူင်းဢၢၼ်းတႄႉ တႃႇဝၢႆႇၽိုၼ်ႉသၢၼ်ၶတ်းလွင်ႈဢမ်ႇတြႃးၼိူဝ်ႁႅင်းၵၢၼ်သေ လူလွမ်ပႂ်ႉပႃးသုၼ်ႇလႆႈႁႅင်းၵၢၼ် ၶပ်းၶိုင်တုၵ်းယွၼ်းႁႂ်ႈမီးလွင်ႈႁူမ်ႇလူမ်ႈ ၵဵဝ်ႇလူၺ်ႈၽေးသၽႃႇဝႁွပ်ႈတူဝ် ၵမ်ႉထႅမ်ႁႂ်ႈမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ၼႂ်းၵႄႈလုၵ်ႈလဵင်ႉလႄႈပေႃႈလဵင်ႉ။ ၸုမ်းႁႅင်းၵၢၼ်ၽွမ်ႉႁူမ်ႈၼႆႉ လိူဝ်သေလွင်ႈႁႅင်းၵၢၼ်ယဝ်ႉ တူင်ႉၼိုင်ပႃးလွင်ႈပၢႆးယူႇလီလႄႈ လွင်ႈၾိင်ႈငႄႈၾိင်ႈထုင်းၸဵမ်ၸိူဝ်းၼႆႉ။ တႄႉၵေႃႈ လႆႈႁူႉႁၼ်ဝႃႈ ႁႅင်းၵၢၼ်ၽွမ်ႉႁူမ်ႈၼႆႉ ၸွႆႈထႅမ်ပီႈၼွင်ႉႁႅင်းၵၢၼ်ႁဝ်း ဢၼ်တူၵ်းဝိၼ်းတူၵ်းယၢပ်ႇၽိုတ်ႇၸိူဝ်းၼၼ်ႉၼႆၵေႃႈ တေလႆႈဝႃႈ ပဵၼ်ၽွၼ်းလီ ပီႈၼွင်ႉႁႅင်းၵၢၼ်ႁဝ်းၵူႈၵေႃႉၼႆၶႃႈၼေႃႈ။ ၶႃႈၶဝ်ၵေႃႈ ၸုမ်းၵပ်းသၢၼ်ၼွင်ႉၼႂ်းတႆးၼႆၵေႃႈ တေလႆႈဝႃႈပဵၼ် ၸွႆႈၵမ်ႉပႃးၸွမ်း ဢဵၼ်ႁႅင်းပႃးၸွမ်း ဢၼ်ၼိုင်ႈ ႁူမ်ႈႁဵတ်းၵၢၼ်ၸွမ်းပႃးၸွမ်းမိူၼ်ၵၼ်ၼႆၶႃႈ။ ၵွပ်ႈၼႆလႄႈ သိုပ်ႇၵႂႃႇမိူဝ်းၼႃႈၼႆၵေႃႈ ၼႂ်းႁႅင်းၵၢၼ်ၽွမ်ႉႁူမ်ႈၶႃႈ တေပဵၼ် ဢဵၼ်ႁႅင်းတႃႇႁႅင်းၵၢၼ်ႁဝ်း သုၼ်ႇလႆႈႁႅင်းၵၢၼ်ႁဝ်း ႁႂ်ႈလႆႈၽဵင်ႇပဵင်းပိူၼ်ႈၼၼ်ႉၼႆၵေႃႈ သိုပ်ႇဢွၼ်ၵၼ် ႁဵတ်းၵႂႃႇ ၼႆၶႂ်ႈပၼ်ႁႅင်းၸိူင်ႉၼႆ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။